မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 5 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းပုတ်ႉ။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇငၢဝ်းလွင်ႈယႂ်ႇ ၶႂ်ႈယွၼ်းမႃးပိုၼ်ၽၢဝ်ႇပၼ် ၾၢင်ႉတိူၼ်ထိုင်ပၼ် ပီႈပီႈၼွင်ႉၼွင်ႉႁဝ်းၶႃႈ ၸိူဝ်းဢၼ်ယူႇႁိမ်းၸမ်ၾင်ႇၼမ်ႉၶူင်းၼႆၶႃႈဢေႃႈ။ ၽူႈမီးပုၼ်ႈၽွၼ်းၶဝ် လႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉဝႃႈ ႁႂ်ႈၵိုတ်းလွင်ႈဢဝ်ပႃဢဝ်တူဝ်သတ်းၼႂ်းၼမ်ႉၶူင်းမႃးၵိၼ် ဢမ်ႇၼၼ်ၵေႃႈ ဢဝ်ၼမ်ႉမႃးၸႂ်ႉတိုဝ်း ပႃးၸဵမ်ဢၢပ်ႇၼမ်ႉ လုၺ်းၼမ်ႉလႄႈ ၸိူဝ်းၼႆႉၼႆၶႃႈ။ ဝၢႆးလင်သေ ႁူပ်ႉထူပ်းႁၼ်ဝႃႈ ၼမ်ႉမီးၵွင်ႉၼႆၶႃႈဢေႃႈ။ ႁဝ်းမႃးထွမ်ႇတူၺ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၶႃႈၼေႃႈ။ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 11 ပီ 2025 ၼႆႉ ၽူႈၵွၼ်းၸႄႈဝဵင်းသူပ်ႇမဵဝ်း လႄႈတင်း ၽူႈမီးပုၼ်ႈၽွၼ်းလၢႆပႃႈလၢႆၾၢႆႇၶႃႈ ၵေႃႈလႆႈၸတ်းႁဵတ်းပၢင်ဢုပ်ႇဢူဝ်းၵၼ်ၵႂႃႇၼႆၶႃႈၼေႃႈ တီႈၸႄႈဝဵင်းသူပ်ႇမဵဝ်း ၸႄႈတွၼ်ႈမႄႈႁွင်ႈသွၼ်ၼႆၶႃႈ။ ယူႇတီႈၽူႈၵွၼ်းၸႄႈဝဵင်းသူပ်ႇမဵဝ်းၼႆႉၵေႃႈ လႆႈလၢတ်ႈတီႈၼႂ်းပၢင်ၵုမ်ၼၼ်ႉဝႃႈ ယွၼ်းႁႂ်ႈပွင်ႇလႅင်းၸႅင်ႈၶၢဝ်ႇပၼ် ပေႃႈမႄႈပီႈၼွင်ႉၵူၼ်းဝၢၼ်ႈၵူၼ်းမိူင်း ၸိူဝ်းဢၼ်ယူႇႁိမ်းၾင်ႇမႄႈၼမ်ႉၶူင်း ႁႂ်ႈၵိုတ်းလွင်ႈၸႂ်ႉၼမ်ႉ ယႃႇပေၵႂႃႇတိူဝ်ႉၼမ်ႉ ယႃႇပေၵႂႃႇဢၢပ်ႇၼမ်ႉ လုၺ်းၼမ်ႉ ယဝ်ႉၵေႃႈ ယႃႇပေဢဝ်ပႃဢဝ်ႁၢင်ႈ ၸိူဝ်းၼႆႉမႃးၵိၼ်ၼႆၶႃႈၼေႃႈ။ ႁႂ်ႈၵိုတ်းႁႂ်ႈငိူင်ႉဝႆႉၵွၼ်ႇ ၵွပ်ႈပိူဝ်ႈဝႃႈ မၼ်းၸၢင်ႈပဵၼ်ၽေးဝႃႈႁဵတ်းၼႆၶႃႈ။ လွင်ႈတၢင်းပိူင်ပဵၼ်မၼ်းၼႆႉတႄႉၵေႃႈ ပူၼ်ႉမႃးမိူဝ်ႈဝၼ်းထီႉ 28 လိူၼ်ထူၼ်ႈ 10 ပီ 2025 ၼၼ်ႉၶႃႈ ယူႇတီႈၾၢႆႇၶူၼ်ႉၶႂႃႉလဵပ်ႈႁဵၼ်းသၽႃႇဝသိင်ႇဝႅတ်ႉလွမ်ႉ တီႈၸၼ်ႉၸွမ်ၵဵင်းမႂ်ႇၼႆၶႃႈၼေႃႈ ၵေႃႈလႆႈဢွၵ်ႇမႃးပိုၼ်ၽၢဝ်ႇ လၢတ်ႈဝႃႈ လႆႈမီးလွင်ႈၵဵပ်းတူဝ်ယၢင်ႇၼမ်ႉ ၼႂ်းမႄႈၼမ်ႉၶူင်းၶႃႈၼေႃႈ ဢၼ်လႆလတ်းၽၢၼ်ႇတီႈ ၸႄႈဝဵင်းမႄႈသလဵင်း ၸႄႈတွၼ်ႈမႄႈႁွင်ႈသွၼ် မိူဝ်ႈႁူဝ်လိူၼ်ထူၼ်ႈ 9 ပီ 2025 တီႈပူၼ်ႉမႃးၼႆၶႃႈ။ ဢၼ်တီႈၵဵပ်းဢဝ်ၼမ်ႉတူဝ်ယၢင်ႇၼႆႉၶႃႈၼႃႇ တေပဵၼ်သၢမ်တီႈသၢမ်တွၼ်ႈ ႁဵတ်းၸိူင်ႉၼႆၶႃႈဢေႃႈ။ ပိူဝ်ႈတႃႇဢဝ်ၼမ်ႉမႃးထတ်းတူၺ်းဝႃႈ ၸွင်ႇမၼ်းမီးသၢၼ်ဢီႈသင်သိင်ၸိူင်ႉႁိုဝ်ၽွင်ႈ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ တီႈထီႉၼိုင်ႈၼႆႉတႄႉၵေႃႈ ပဵၼ်တီႈတၢင်းၼိူဝ်ၶွင်ဝၢၼ်ႈထႃႉတႃႈၾင်ႇ ႁဵတ်းၼႆၼႃႇ။ ဢၼ်ၼႆႉၵေႃႈ ႁူပ်ႉထူပ်းႁၼ်သၢၼ်ၼူၼႆႉ 0.05 0.05 ႁဵတ်းၸိူင်ႉၼႆ မၼ်းၵေႃႈမီးၼမ်လိူဝ်သေ ပုင်ႇမၢၼ်ႇယူဝ်းယူဝ်းၼႆႉတႄႉၵေႃႈ မၼ်းတေလႆႈမီး 0.01 ၵႃႈၼၼ်ႉၵူၺ်းၼႆၶႃႈဢေႃႈ။ တီႈထီႉသွင်ၼႆႉသမ်ႉ ပဵၼ်ၾၢႆႇတႂ်ႈမူႇဝၢၼ်ႈထႃႉတႃႈၾင်ႇၶႃႈ။ ဢၼ်ၼၼ်ႉၵေႃႈ ႁူပ်ႉထူပ်းႁၼ်သၢၼ်ၼူၼႆႉ 0.05 မိူၼ်ၵၼ်ၼႆၶႃႈဢေႃႈ။ လႄႈထႅင်ႈတီႈၼိုင်ႈသမ်ႉၼႆႉ ပဵၼ်တီႈႁိမ်းႁွမ်းဝၢၼ်ႈမႄႈသၢမ်လႅပ်ႉၶႃႈ။ ၼႆႉၵေႃႈ ႁူပ်ႉထူပ်းႁၼ်သၢၼ်ၼူၼႆႉ 0.04 ဝႃႈၼႆၶႃႈဢေႃႈ။ ဢွၼ်ၼႃႈၼႆႉၵေႃႈ ယၢမ်ႈမီးၵူၼ်းဢဝ်ၼမ်ႉၼႂ်းမႄႈၼမ်ႉၶူင်းၼႆႉၶႃႈၼႃႇ သူင်ႇၵူတ်ႇထတ်းယဝ်ႉ ပွၵ်ႈၼိုင်ႈ မိူဝ်ႈၼၼ်ႉၼႆႉၵေႃႈ ႁူပ်ႉထူပ်းႁၼ်သၢၼ်ၼူၼႆႉ မီးၼမ်လိူဝ်သေ ဢၼ်မၼ်းၵိုင်ႇလီလႆႈမီး ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ ၼွၵ်ႈလိူဝ်သေဝႃႈမီးသၢၼ်ၼူယဝ်ႉၼႆ ယင်းႁူပ်ႉထူပ်းႁၼ်ဝႃႈ မီးသၢၼ်လူဝ်ႇႁႃႇ သၢၼ်တၢင်ႇၸိူဝ်ႉတၢင်ႇပိူင် ထႅင်ႈလူးၵွၼ်ႇ ႁဵတ်းၸိူင်ႉၼႆဢေႃႈ။ ၵွပ်ႈၼၼ်လႄႈ မၼ်းၵေႃႈၸၢင်ႈတိူဝ်ႉၶိူၵ်ႈတေႃႇပၢႆးယူႇလီၵူၼ်းလႆႈ ႁဵတ်းၼႆၼႃႇၶႃႈ။ မိူဝ်ႈလဵဝ်ၼႆႉ ၵူၼ်းဝၢၼ်ႈၵူၼ်းမိူင်း တီႈဢၼ်ယူႇသၢင်ႈသဝ်း ႁိမ်းၾင်ႇမႄႈၼမ်ႉၶူင်းၼႆႉၵေႃႈ ဢွၼ်ၵၼ်မႆႈဢူၵ်းမႆႈၸႂ်ၶႃႈၼေႃႈ။ ၵေႃႈမႆႈဢူၵ်းမႆႈၸႂ်ဝႃႈ ၵူၼ်းဝၢၼ်ႈၶဝ် ပိူၼ်ႈၵေႃႈၸႂ်ႉတိုဝ်းၼမ်ႉၶႃႈၼႃႇၼေႃႈ ပႃးၸဵမ်တူဝ်သတ်းဝႃႈသင်ဝႃႈ ၸိူဝ်းၼႆႉၼၼ်ႉၼႃႇ။ ပေႃးဝႃႈသတ်းၼႆႉ မၼ်းမီးၵွင်ႉမီးႁၢင်ပႃးႁေၼႆႉၵေႃႈ ၼႄႈၼွၼ်းဝႃႈ မၼ်းတေတိူဝ်ႉၶိူၵ်ႈတေႃႇ ၽဝၸၢတ်ႈပၢၼ် ၵၢၼ်ၸႂ်ႉတိုဝ်း ၽဝၸၢတ်ႈပၢၼ် ၵူၼ်းဝၢၼ်ႈၵူၼ်းမိူင်းလႄႈ တေတိူဝ်ႉၶိူၵ်ႈပႃးလွင်ႈၵၢၼ်မၢၵ်ႈမီးဝႃႈသင်ဝႃႈ ၸိူဝ်းၼႆႉ ၼႄႈၼွၼ်းယဝ်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇထႆးရတ်ႉဢွၵ်ႇဝႆႉၶႃႈ။ ၼင်ႇႁိုဝ် ပီႈပီႈၼွင်ႉၼွင်ႉႁဝ်းၶႃႈ ပေႃးတေလႆႈႁပ်ႉႁူႉၵၼ် ၸၢင်ႈလႆႈၾၢင်ႉၵၼ်ၼမ်ၼမ်ၼၼ်ႉ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၼႆၶႃႈဢေႃႈ။ ဢေႃႈၶႃႈ ယွၼ်းႁႂ်ႈၵူႈၵေႃႉယူႇလီၵိၼ်ဝၢၼ် လွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။